မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈ 5 ပီ 2026။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ပၢင်တိုၵ်းတၢင်းပွတ်းတွၼ်ႈလႅၼ်လိၼ်ထႆး မိူင်းႁူမ်ႈတုမ်ၼႆႉ တိုၵ်ႉပဵၼ်ႁႅင်းမၢၵ်ႇၵွင်ႈၼႆႉ တူၵ်းမႃးတၢင်းၾင်ႇမိူင်းထႆး တိူဝ်ႉပႃးၵူၼ်းၼႆဢေႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ မီးလွင်ႈလွမ်ဢဝ်ငူးႁဝ်ႇၼႆႉ ပဵၼ်လၢႆတူဝ် ၵႂႃႇပွႆႇသႂ်ႇႁိူၼ်းၽူႈၶဵၼ်ၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ သၢႆငၢႆငဝ်းလၢႆး ပၢင်တိုၵ်းဝူင်ႈၵၢင် ၶွင်ႇသီႇသိုၵ်းမၢၼ်ႈ လႄႈတင်း တပ်ႉသိုၵ်းယၢင်း KNLA တီႈႁိမ်းႁွမ်းဝၢၼ်ႈမိၼ်းလႃးပၢၼ်ႇ၊ ဝၢၼ်ႈၽႃလူးၼွႆႉ လႄႈ ဝၢၼ်ႈၽႃလူးယႂ်ႇ ၸႄႈဝဵင်းမျႃႉဝတီႇ ဢၼ်တေႃႇၼႃႈၵၼ်တင်းၾၢႆႇမိူင်းထႆး တီႈဝၢၼ်ႈမႄႈၵူၼ်းၵဵၼ်း လႄႈတင်း ဝၢၼ်ႈႁူၺ်ႈမႁႃႇဝူင်း ဢိူင်ႇမႁႃႇဝၼ်း ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၼၼ်ႉ ယင်းတိုၵ်ႉမီးလွင်ႈပိုတ်းတိုၵ်းၵၼ်ယူႇ ၼင်ႇႁၢဝ်ႈႁႅင်း ၶိူဝ်းယႂ်းၼႆဢေႃႈ။ ပဵၼ်သမ်ႉဝႃႈ ၾူၼ်လူင်တူၵ်းလူင်းမႃးတင်းၶိုၼ်း ဝႃႈၼႆသေတႃႉၵေႃႈယဝ်ႉ ႁဵတ်းၸိူင်ႉၼႆၶႃႈၼႃ။ မိူဝ်ႈၽွင်းတီႈတင်းသွင်ၾၢႆႇ မီးလွင်ႈပိုတ်းတိုၵ်းၵၼ်ယူႇၼၼ်ႉၶႃႈ မီးမၢၵ်ႇၵွင်ႈလၢႆလၢႆလုၵ်ႈၶႃႈၼႃ ပူၼ်ႉပႅၼ်ၶၢမ်ႈမႄႈၼမ်ႉမႂ်း ႁဵဝ်ႇၵေႃႈ ၶဝ်ႈမႃးတၢင်းၾင်ႇမိူင်းထႆး ထိုင်တီႈ တိူဝ်ႉၼၢင်းယိင်းၵူၼ်းမိူင်းႁူမ်ႈတုမ် ဢႃႇယု 30 ပီၵေႃႉၼိုင်ႈ ဢၼ်ယူႇဝႆႉတီႈႁိမ်းႁွမ်းၼၼ်ႉၶႃႈ တီႈဝၢၼ်ႈမႄႈၵူၼ်းၵဵၼ်းၶႃႈ ထုၵ်ႇၺႃးယိုဝ်းၶဝ်ႈတီႈၵူၼ်ႈၾၢႆႇတၢင်းသၢႆႉၼိုင်ႈၵမ်း။ မိူဝ်ႈၽွင်းတီႈမၼ်းၼၢင်းၼွၼ်းႁဵဝ်ႇၵေႃႈ လဵၼ်ႈယူႇၼိူဝ်ဢူႈ မိူၼ်ၸိူင်ႉဝႃႈ ၼွၼ်းလဵၼ်ႈဝႆႉယူႇၼႆၼေႃႈ။ ၵူၺ်းၵႃႈဝႃႈ ၵၢမ်ႇလီလႄႈ မၼ်းဢမ်ႇတိူဝ်ႉၶိုၵ်ႉပႃးၶိူင်ႈဢၢင်ႇၵႃႇ ဢၼ်လမ်ႇလွင်ႈမၼ်း ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်မၼ်းၼၢင်းၼႆႉၼေႃႈ ၵႂႃႇယူတ်းယႃတူဝ်တီႈႁူင်းယႃယႃ ႁဵတ်းၸိူင်ႉၼႆၶႃႈဢေႃႈ။ လႆႈႁူႉဝႃႈ တင်းသွင်ၾၢႆႇၼႆႉၶႃႈၼႃ တိုၵ်းၵၼ်ႁဵတ်းၼႆယူႇ ႁဵဝ်ႇၵေႃႈ ဢမ်ႇပႆႇမီးတိုဝ်ႉတၢင်းသၢႆငၢႆငဝ်းလၢႆးဝႃႈ တေၵိုတ်းၼၼ်ႉၶႃႈၼႃ။ ၵွပ်ႈပိူဝ်ႈဝႃႈ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼႆႉ ၶတ်းၸႂ်တီႈတေၶဝ်ႈယိုတ်းဢဝ်ၶိုၼ်း တီႈသိုၵ်းယၢင်းၶဝ် ႁဵတ်းၸိူင်ႉၼႆ မိူၼ်ၸိူင်ႉဝႃႈ ပိုၼ်ႉတီႈၶိုၼ်း ႁဵတ်းၸိူင်ႉၼႆ မၼ်းပွင်ႇဝႃႈ ဢၼ်ၵူၼ်းသိုၵ်းမၢၼ်ႈၶဝ်ၼႆႉ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ ၶဝ်ၵေႃႈၶတ်းၸႂ်တီႈတေၶဝ်ႈယိုတ်းဢဝ်ၶိုၼ်း ပိုၼ်ႉတီႈဢၼ်သိုၵ်းယၢင်းၶဝ်ၵုမ်းၵမ်ဝႆႉ ၸိူဝ်းၼၼ်ႉ ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ ၶဝ်ၵေႃႈဢမ်ႇပႆႇဢွင်ႇမႃးၼၼ်ႉၶႃႈၼႃ။ ဢမ်ႇပႆႇဢွင်ႇမႃးၼႆၵေႃႈ တိုၵ်ႉပိုတ်းတိုၵ်းယိုဝ်းၵၼ် ႁဵတ်းၼႆလူင်ယူႇတိၵ်းတိၵ်းၼႆၶႃႈ။ သဵင်ၵွင်ႈသဵင်မၢၵ်ႇၼႆႉတႄႉ သမ်ႉပေႃးလင်လူင်ဝႆႉ ႁဵတ်းၸိူင်ႉၼႆၼႆႉ ၵူၼ်းဢၼ်ယူႇတၢင်းပွတ်းတွၼ်ႈမႄႈသွတ်ႇ မၢင်တီႈမၢင်တီႈၼႆႉ လႆႈငိၼ်းသဵင်ၵွင်ႈဢၼ်တီႈပိူၼ်ႈယိုဝ်းၵၼ်ၼႆဝႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆး PBS တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၶၢဝ်ႇႁူဝ်ၼႆႉ တေလႆႈဝႃႈလၢၵ်ႇလၢႆးဝႆႉၶႃႈၼႃ ပီႈၼွင်ႉႁဝ်း။ ပေႃးယဝ်ႉၵေႃႈ လွမ်လီၵူဝ်လီၵၢၵ်ႇဝႆႉယူႇၼင်ႇၵဝ်ႇၶႃႈၼႆ။ ၵူၼ်းဢမ်ႇမႅၼ်ႈၵၼ်ဝႃႈ သမ်ႉဢဝ်ငူးၼႆႉ လွမ်ၵႂႃႇဝႆႉတီႈႁိူၼ်းၵၼ် ႁဵတ်းၸိူင်ႉၼႆၼႆႉ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 5 ပီ 2026 ၼႆႉ တၢင်းၾၢႆႇၽူႈသိုဝ်ႇၶၢဝ်ႇၶႃႈၵေႃႈ လႆႈလူင်းပိုၼ်ႉတီႈၵႂႃႇတီႈဝၢၼ်ႈတီႈၼိုင်ႈ ဢၼ်မီးဝႆႉတီႈမိူင်းၵွၵ်ႇ ၵုင်းထဵပ်ႈၶႃႈ။ လႆႈႁူပ်ႉထူပ်းႁၼ်ဝႃႈ ႁိူၼ်းလင်ၼၼ်ႉ မၼ်းပဵၼ်မိူၼ်ၸိူင်ႉၼင်ႇ ထၢဝ်ႇႁၢဝ်ႉၸိူင်ႉၼႆၼႃ ၵူၼ်းယူႇသဝ်းတႄႉၵေႃႈဢမ်ႇမီးၶႃႈ။ မိူဝ်ႈၽွင်းၼင်ႇၼၼ်ၼၼ်ႉၼႆႉ မီးၵူၼ်းၼုမ်ႇသွင်ၵေႃႉ ၶဝ်ႈမႃးၼႄတူဝ်ဝႃႈပဵၼ်ၸဝ်ႈႁိူၼ်းၼေႃႈ ၵူၺ်းၵႃႈဝႃႈ ၶဝ်ဢမ်ႇလႆႈယူႇတီႈႁိူၼ်းလင်ၼႆႉ။ ပေႃးယဝ်ႉၵေႃႈ ယွၼ်းတၢင်းႁူမ်ႈမိုဝ်းဝႃႈ ယႃႇပေထၢႆႇႁၢင်ႈႁိူၼ်းၶဝ်တၢင်ႇ လႄႈ ဢမ်ႇၶႂ်ႈလၢတ်ႈၶေႃႈမုၼ်းဢီႈသင်ၼႆ ၶဝ်ဝႃႈႁဵတ်းၸိူင်ႉၼႆၼႆ ၶဝ်ဝႃႈ။ ၵမ်းၼႆႉ ၽူႈသိုဝ်ႇၶၢဝ်ႇၵေႃႈ လႆႈတွင်ႈထၢမ်ၼၢင်းသၢဝ်ဢေး ဢၼ်ၼႆႉပဵၼ်ၸိုဝ်ႈလဵၼ်ႈၶႃႈၼေႃႈ ၵူၼ်းယူႇႁိမ်းၵိၼ်ၸမ်ၼႆႉၵေႃႈ လၢတ်ႈဝႃႈ မိူဝ်ႈၽွင်း ၶၢဝ်းသွၼ်းၼမ်ႉသၢင်းၵႅၼ်ႇၼၼ်ႉၶႃႈၼႃ မၼ်းၵေႃႈ ၵႆႉမီးၵူၼ်းၼႆႉ ဢဝ်သီၼႆႉၶႃႈၼႃ မႃးသၢတ်ႇသႂ်ႇတီႈၼႃႈႁိူၼ်းလင်ၼႆႉၶႃႈ။ ဢမ်ႇဝႃႈတေပဵၼ်ၵၢင်ဝၼ်းႁႃႉ ၵၢင်ၶိုၼ်းႁႃႉ ႁဵတ်းၸိူင်ႉၼႆ။ မၢင်ပွၵ်ႈၼေႃႈ မႄႈမၼ်းၼၢင်းၼႆႉၵေႃႈ ၵႂႃႇၶၢႆၶူဝ်း ၽွင်းတီ 2 တီ 3 ၸိူဝ်းၼႆႉၵေႃႈ ႁူပ်ႉထူပ်းႁၼ်ၵူၼ်းၼႆႉၶႃႈ မႃးလွမ်ႁဵတ်းၼႆဝႃႈ။ ပေႃးဝႃႈႁၼ်ၵူၼ်းၶဝ်ၵေႃႈ လႅၼ်ႈပၢႆႈၵႂႃႇ ႁဵတ်းၸိူင်ႉၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ မီးလွင်ႈဢဝ်မၢၵ်ႇႁိၼ်ၼႆႉ ထိမ်ႈသႂ်ႇ ပွႆႇသႂ်ႇ ႁဵတ်းၸိူင်ႉၼႆ။ လိုၼ်းသုတ်းၼႆႉၵေႃႈ မီးလွင်ႈဢဝ်ငူးႁဝ်ႇၼႆႉ မႃးပွႆႇသႂ်ႇ ထိုင်တီႈႁဵတ်းႁႂ်ႈတိူဝ်ႉၶိူၵ်ႈတေႃႇ ၵူၼ်းဝၢၼ်ႈဢၼ်ယူႇသၢင်ႈၵိၼ်သဝ်း တၢင်းပွတ်းတွၼ်ႈၸိူဝ်းၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ၽူႈသိုဝ်ႇၶၢဝ်ႇ လႆႈတွင်ႈထၢမ်ထႅင်ႈၵေႃႉၼိုင်ႈၶႃႈ။ ၼႆႉသမ်ႉပဵၼ်ၾၢႆႇၸွႆႈထႅမ်ၽေးၶႃႈၼေႃႈ။ ၵေႃႈလၢတ်ႈၼႄဝႃႈ လႆႈႁပ်ႉၸႅင်ႈ လႆႈႁပ်ႉတိူင်ႇလၢတ်ႈ တီႈၽူႈမီးပုၼ်ႈၽွၼ်းၶဝ် ႁႂ်ႈမႃးၸွႆႈၺွပ်းငူး ဢိၼ်ႇလူး မႃးၺွပ်းငူး ႁဵဝ်ႇၵေႃႈ ၵႂႃႇဢဝ်ငူးၼႆႉ ၵႂႃႇပွႆႇတီႈပိုၼ်ႉတီႈ ဢၼ်ပိူၼ်ႈလဵင်ႉ လႄႈ ၸွႆႈထႅမ်တူဝ်သတ်းၸိူဝ်းၼႆႉၼႆဢေႃႈ။ မိူဝ်ႈၽွင်းတီႈဢၼ်ၶဝ်ႈၵႂႃႇၵူတ်ႇထတ်းဝႃႈသင်ဝႃႈၸိူဝ်းၼၼ်ႉၼႆ ၵေႃႈလႆႈႁူပ်ႉထူပ်းႁၼ်ထူင်သႂ်ႇငူးၼႆႉၶႃႈၼႃ ဝၢင်းဝႆႉယူႇ။ ထူင်မၼ်းတႄႉၵေႃႈ ဢမ်ႇပႆႇပိုတ်ႇၼႆၶႃႈၼေႃႈ။ ဢၼ်ဢဝ်ၸိူၵ်ႈႁဵဝ်ႇၵေႃႈ မတ်ႉဝႆႉယူႇ ႁဵတ်းၼႆၶႃႈဢေႃႈ။ မၼ်းၸၢႆးၼႆႉၵေႃႈ ယွၼ်းတၢင်းႁူမ်ႈမိုဝ်း ႁႂ်ႈၵူၼ်းဝၢၼ်ႈၼႆႉ ထၢႆႇၶလိပ်ႉ ထၢႆႇ ႁၢႆႇဝီႇတီႇဢူဝ်ႇဝႆႉ ပဵၼ်သၢၵ်ႈသေႇလၵ်းထၢၼ်ဝႃႈ ၶဝ်ႈၵႂႃႇတီႈၼႂ်းႁိူၼ်းၶဝ်ၼၼ်ႉ ပိူဝ်ႈတႃႇၵႂႃႇဢဝ်ငူးဢွၵ်ႇမႃးၵူၺ်း ဢမ်ႇလႆႈၵႂႃႇတိူဝ်ႉၶိူဝ်ႈၶူဝ်းၶွင်ငိုၼ်းၶမ်း ၶူဝ်းၶွင်ဢီႈသင် တီႈၼႂ်းႁေႃၼႂ်းႁိူၼ်းၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈပိုတ်ႇတူၺ်းၼႆၵေႃႈ တၢင်းၼႂ်းၼၼ်ႉ ပဵၼ်ငူးမီးပဵၼ်လၢႆလၢႆတူဝ်ၶႃႈၼႃႇ။ မွၵ်ႈႁႃႈႁူၵ်းတူဝ်ၸိူဝ်းၼႆႉ ႁဵတ်းၼႆ ၸိူင်ႉႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈ။ ၵၢမ်ႇလီၶႃႈၼႃႇ တီႈဢၼ်ထူင်ၼႆႉ မၼ်းပႆႇပိုတ်ႇၶႃႈၼေႃႈ။ ပေႃးပိုတ်ႇငူးၵၢၼ်းဢွၵ်ႇမႃးတႄႉ ဢမ်ႇႁူႉဝႃႈ ငူးၼႆႉၵေႃႈမီးဝႆႉယူႇတီႈလႂ်ၽွင်ႈ ႁဵတ်းၸိူင်ႉၼႆ။ ၵူႈၵေႃႉ ၵူၼ်းဝၢၼ်ႈႁိမ်းႁွမ်းၼၼ်ႉတႄႉ ပိူၼ်ႈၵေႃႈဢွၼ်ၵၼ်ၵူဝ် ႁဵတ်းၼႆ ယွၼ်ႉဝႃႈမၼ်းမီးလုၵ်ႈဢွၼ်ႇဝႃႈ ၵူၼ်းထဝ်ႈဝႃႈ ပိူၼ်ႈၵေႃႈယူႇၸွမ်းႁေႃၸွမ်းႁိူၼ်းၼေႃႈ။ လုၵ်ႈဢွၼ်ႇမၢင်ပွၵ်ႈၵေႃႈ ၵႂႃႇပႆလဵၼ်ႈႁႃႉသင်ႁႃႉ ႁဵတ်းၼႆၼၼ်ႉၼႃႇၼေႃႈ။ ၵူၼ်းဝၢၼ်ႈႁိမ်းႁွမ်းၼၼ်ႉၼႆၵေႃႈ ၶႂ်ႈတုၵ်းယွၼ်းႁႂ်ႈၽူႈမီးပုၼ်ႈၽွၼ်းၶဝ် ယဝ်ႉၵေႃႈႁႂ်ႈၸဝ်ႈၶွင်ႁိူၼ်း ယဝ်ႉၵေႃႈၽူႈၶဵၼ်ၶဝ်ၼႆႉ တီႈၶဝ်မႅၼ်ႈၵၼ်ၼႆႉ မီးသင်ၵေႃႈဢုပ်ႇဢူဝ်းၵၼ်လီလီၶႃႈၼေႃႈ။ မီးလွင်ႈၶွင်ႉၶမ်ႁၢင်ႈၵၼ်ၵေႃႈ ၶိုၼ်ႈလုမ်းၶိုၼ်ႈၸၢႆးႁႃႉ ႁဵတ်းၼႆ ၵႄႈလိတ်ႈဢဝ်လႄႈၼၼ်ႉၶႃႈၼႃႇ။ ပေႃးဝႃႈလွမ်ဢဝ်ငူးဝႃႈႁင်ဝႃႈ မႃးပွႆႇသႂ်ႇၵၼ်ၸိူင်ႉၼႆတႄႉၵေႃႈ မၼ်းတိူဝ်ႉၶိူၵ်ႈတေႃႇၵူၼ်းႁိမ်းႁွမ်းဢေႃႈ ပိူၼ်ႈၵေႃႈမႆႈၸႂ်ဝႆႉယူႇ ႁဵတ်းၼႆၶႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၶႃႈႁဝ်းသၢႆမွၵ်ႇႁွမ်ထွမ်ႇယဝ်ႉၼႆၶႃႈၵေႃႈ လွမ်တူၵ်းဢူၵ်းတူၵ်းၸႂ်ၶႃႈၼေႃႈ။ မိူင်းၵူၼ်းၼႆႉၵေႃႈ မီးၸွတ်ႇမီးၸီးၼႃႇၶႃႈၼႃႇ ဢဝ်ငူးမႃးပွႆႇသႂ်ႇႁိူၼ်းၵၼ် ႁဵတ်းၼႆၶႃႈဝႃႈၼႄႇ။ ဢလူဝ်း ပဵၼ်မီးပၼ်ႁႃလွင်ႈၶွင်ႉၶမ်ဢီႈသင်ၵၼ်ၵေႃႈ ဢမ်ႇႁူႉယဝ်ႉၼႆၶႃႈၼေႃႈ။ တေၸႂ်လမ်ၵၼ်တၢၼ်ႇႁိုဝ်ၵေႃႈဢမ်ႇႁူႉ ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈ ၸိူင်ႉဝႃႈၼၼ်ႉၶႃႈၼႃႇၼေႃႈ မၼ်းၵေႃႈႁမ်ႉတိူဝ်ႉၶိူၵ်ႈပႃးပိူၼ်ႈလႄႈ ႁဵတ်းၸိူင်ႉၼႆၼႃႇ။ ၼႂ်းတွၼ်ႈၼႆႉတႄႉၵေႃႈ မီးၼင်ႇၼႆ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၼ်လႅၵ်ႈငိုၼ်းဢိတ်းၼိုင်ႈၶႃႈၼေႃႈ။ မိူဝ်ႈၵႆႈၼႆႉ ႁဝ်းၶႃႈၼႆႉၵေႃႈ လႆႈထွမ်ႇၵႂႃႇလွင်ႈၶၼ်ၶမ်း ၵမ်းၼႆႉမႃးတူၺ်းၶၼ်လႅၵ်ႈငိုၼ်း။ ပေႃးဝႃႈႁဝ်းၶႃႈဢဝ်ငိုၼ်းၼွၵ်ႈမိူင်းႁေလႅၵ်ႈငိုၼ်းမၢၼ်ႈၶႃႈ 1 တေႃႇလႃႇဢမေႇရိၵၢၼ်ႇၼႆႉ တေလႅၵ်ႈလႆႈယူႇ 4,150 ၶႃႈ။ ပေႃးဝႃႈငိုၼ်း 1 ယူႇရူဝ်ႇၶႃႈၼေႃႈ 1 ယူႇရူဝ်ႇၼႆႉသမ်ႉ တေလႅၵ်ႈလႆႈယူႇ 4,890 ၶႃႈ။ 1 တေႃႇလႃႇသိင်ႇၵႃႇပူဝ်ႇၼႆႉ လႅၵ်ႈလႆႈ 3,250၊ 1 ယႂၼ်ႇၼႆႉ လႅၵ်ႈလႆႈယူႇ 616၊ 1 တေႃႇလႃႇဢေႃႉသတြေးလီးယႃး လႅၵ်ႈလႆႈယူႇ 3,013 ၼႆဢေႃႈ။ ၵမ်းၼႆႉ ပေႃးဝႃႈႁဝ်းဢဝ်ငိုၼ်းမၢၼ်ႈလႅၵ်ႈငိုၼ်းၼွၵ်ႈမိူင်းၶႃႈ 1 တေႃႇလႃႇဢမေႇရိၵၢၼ်ႇၼႆႉ တေလႅၵ်ႈလႆႈ 4,260၊ 1 ယူႇရူဝ်ႇ တေလႅၵ်ႈလႆႈ 5,020၊ 1 တေႃႇလႃႇသိင်ႇၵႃႇပူဝ်ႇ လႅၵ်ႈလႆႈ 3,350၊ 1 ယႂၼ်ႇ ႁမ်ႉလႅၵ်ႈလႆႈယူႇ 632၊ 1 တေႃႇလႃႇဢေႃႉသတြေးလီးယႃး လႅၵ်ႈလႆႈယူႇ 3,093 ၼႆၶႃႈ။ ၵမ်းၼႆႉ ႁဝ်းမႃးတူၺ်းငိုၼ်းထႆးၶႃႈ။ ပေႃးဝႃႈႁဝ်းၶႃႈဢဝ်ငိုၼ်းထႆးလႅၵ်ႈငိုၼ်းမၢၼ်ႈ 100,000 ၼႆႉ တေလႆႈပၼ်ယူႇ 775၊ ပေႃးဝႃႈဢဝ်ငိုၼ်းမၢၼ်ႈလႅၵ်ႈငိုၼ်းထႆးသမ်ႉ 100,000 ၼႆႉ တေလႆႈယူႇ 755 ၼႆၶႃႈဢေႃႈ။ ၼႆႉၵေႃႈပဵၼ်ၶၼ်လႅၵ်ႈငိုၼ်းၼႂ်းဝၼ်းမိူဝ်ႈၼႆႉၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။